မၢင်ပွၵ်ႈမႃးၵေႃႈ တႃႇၶႂ်ႈလႆႈမေးၵႂႃႇလူင်းဝႃႈ။ ၵေႃႈတေလႆႈၶႂ်ႈလႆႈထၢင်ႇမေးဢႃႈလႃႇ။ ဢိူဝ်ႈ လူင်းၵေႃႈ ဢသၢၵ်ႈၵေႃႈ ယႂ်ႇၶိုၼ်ႈမႃး ၵူႈမိူဝ်ႈၵူႈဝၼ်းၼေႃႈ။ ပီၼႆႉ ပေႃးၶဝ်ႈ 23 ယဝ်ႉၼႃႇ ပီဢွၵ်ႇၶိုၼ်ႈမႃး ပီၼႆႉ မၼ်းၸႂ်လၢႆးယူႇၼႆၵႂႃႇ။ လၢၼ်ဢိူၺ်း ဢဝ်မေး ဢဝ်မေးဢၼ်ဝႃႈ ပေႃးဢမ်ႇဢဝ်ၵေႃႈ ပဵၼ်မေး၊ ပေႃးဢမ်ႇဢဝ်ၵေႃႈ ပဵၼ်ၽေး မိူဝ်ႈဝႃႈ ပေႃးဢမ်ႇဢဝ်ၼႆ မၼ်းႁႃၶဝ်သႂ်ႇၵွၵ်းၵူဝ် မၼ်းႁႃဢဝ်တၢင်းတုၵ်ႉၶသႂ်ႇတူဝ်ဝႆႉ မိူဝ်ႈႁူႉ။ လုင်းၵေႃႈ ယႃႇဝႃႈၼၼ်တိၵ်းလေႃႈ။ ၶႃႈ ၶႃႈၼႆႉ ၵတ်းၵတ်းလႄႈ ၼွၼ်းၶူတ်ႉ တင်းၶမ်ႈၼၢင်းၶမ်ႈ။ ၶွင်မၼ်းမီးၵူၼ်းၼွၼ်းၵွမ်ႇမူတ်းၼေႃႈ။ ဢိူဝ်ႈ ၵတ်းၵေႃႈ သူၽႃႈႁူဝ်ၼႃႈၼႆႉ သွၼ်ႉဢဝ်ၵေႃႈ ဢိူဝ်ႈ ၸႂ်ႈလႄႈၼေႃႈ။ ႁိူၺ်း ဢဝ်ႁၢမ်းသူမႃး ဢၼ်ပဵၼ်မီးမီး မၼ်းၵေႃႈပဵၼ်မၢဝ်ႇၼႃႇ၊ ဢၼ်သူပဵၼ်မၢဝ်ႇ သူၵေႃႈမီးမီးၼႆၵေႃႈ ဢဝ်ႁၢမ်းသူမႃး။ No, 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 no.